မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ထဝ်ႈယိင်းၵူၼ်းဝဵင်းသီႇသႅင်ႇ ၵႂႃႇႁႃၽၵ်း ႁိမ်းႁွင်ႈၼမ်ႉ ယဵပ်ႇၺႃးမၢၵ်ႇၶႃပူ။ ႁူဝ်ၶေႃႈၶၢဝ်ႇထီႉသွင် မိၼ်းဢွင်ႇလၢႆႇ ဢမ်ႇၵႂႃႇၶိုၼ်ႈလုမ်းသၽႃးသေ သူင်ႇလိၵ်ႈၸူးသၽႃးမိူင်းႁူမ်ႈတုမ် မၵ်းမၼ်ႈၵၢၼ် ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ထဝ်ႈယိင်းဝဵင်းသီႇသႅင်ႇ ၵႂႃႇႁႃၽၵ်း ႁိမ်းႁွင်ႈၼမ်ႉ ယဵပ်ႇၺႃးမၢၵ်ႇလႄႈ လႆႈၶႃပုတ်း ၼႆၸွမ်းၵၼ်ၶႃႈ။ ထဝ်ႈယိင်းၵူၼ်းဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၵေႃႉၼိုင်ႈ ၵႂႃႇႁႃၽၵ်းၶဵဝ် ႁိမ်းႁွင်ႈၼမ်ႉ ၵႂႃႇယဵပ်ႇၺႃးမၢၵ်ႇမႅင်းၽင်လိၼ် ထိုင်တီႈၶႃပုတ်းသေ ယၢမ်းလဵဝ် လႆႈယူတ်းယႃတူဝ်ဝႆႉ တီႈႁူင်းယႃ ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ဝၼ်း 2 မူင်းၼၼ်ႉ ထဝ်ႈယိင်းဢႃႇယု 50 ပၢႆ ယူႇၼႂ်းဢိူင်ႇတမ်ႇၽၢၵ်ႇ ဝၢၼ်ႈသူၺ်ႇတၵူႇ ၵေႃႉၼိုင်ႈ ၵႂႃႇယဵပ်ႇၺႃးမၢၵ်ႇ တီႈႁိမ်းႁွင်ႈၼမ်ႉ ႁဵတ်းႁႂ်ႈၶႃပုတ်း လႆႈႁၢမ်သူင်ႇႁူင်းယႃတူဝ်ဝႆႉ ဝႃႈၼႆၶႃႈ။ ၼၢင်းယိင်းဝဵင်းသီႇသႅင်ႇ ၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၸဵမ်မိူဝ်ႈပၢင်တိုၵ်းၼၼ်ႉ တၢင်းပွတ်းပုၼ်ႉ ဢမ်ႇမီးၵူၼ်းၵႂႃႇမႃး။ မႄႈထဝ်ႈဢၼ်ၵႂႃႇယဵပ်ႇၺႃးမၢၵ်ႇၼၼ်ႉ မၼ်းၵႂႃႇႁႃၽၵ်းသေ ၵႂႃႇယဵပ်ႇၺႃးမၢၵ်ႇ ၵမ်းၼႆႉ တေလႆႈၵႂႃႇပိုင်ႈဢိင်ၽႂ်ၵေႃႈဢမ်ႇႁူႉ ၼႆယဝ်ႉ။ ဝၢႆးပၢင်တိုၵ်းယဝ်ႉ တီႈဝၢၼ်ႈသူၺ်ႇတၵူႇ ဝဵင်းသီႇသႅင်ႇၼႆႉ ၵူၼ်းဝၢၼ်ႈဢၼ်ယူႇဝႆႉၵိုတ်းဢေႇ ၽႂ်ၵေႃႈဢမ်ႇႁတ်းၵႂႃႇမႃး ၼႂ်းဝၢၼ်ႈၼႂ်းသူၼ် လွတ်ႈလွတ်ႈလႅဝ်းလႅဝ်း။ မၢၵ်ႇမႅင်းၽင်လိၼ် ဢၼ်ၵိုတ်းၶၢင်ႉဝႆႉ ၽွင်းပၢင်တိုၵ်းၼၼ်ႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ၽဵဝ်ႈပၼ်ၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းၸၢႆးဢႃႇယု 30 ပီ ယူႇၼႂ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းတႄႉ ပဵၼ်ႁိုင်ယဝ်ႉ ႁိူၼ်းယေးဝၢၼ်ႈသူၼ် လူမ်ႉၵွႆၵေႃႈမီးၼမ်။ ၵူၼ်းၼႂ်းပိုၼ်ႉတီႈ ပႆႇၸၢင်ႈပူၵ်းပွင်ၶိုၼ်း။ ၵူၼ်းပိုၼ်ႉတီႈ ပွၵ်ႈမႃးယူႇႁိူၼ်းၵေႃႈ တိုၵ်ႉလႆႈမႆႈၸႂ်ယူႇ၊ ပေႃးၵႂႃႇႁႆႈၵႂႃႇသူၼ်ၵေႃႈ တိုၵ်ႉလႆႈၽၢင်ႉယူႇ။ ၶႂ်ႈႁႂ်ႈၽူႈမီးပုၼ်ႈၽွၼ်း ပျီႇတူႉၸိတ်ႉ PNO မႃးပၼ်ပိုၼ်ႉႁူႉ ၵဵဝ်ႇလွင်ႈၽေးမၢၵ်ႇမႅင်း တႃႇၵူၼ်းမိူင်းႁဝ်းၶႃႈဢေႃႈ ဝႃႈၼႆ။ ယွၼ်ႉၼႂ်းပိုၼ်ႉတီႈ မၢၵ်ႇမႅင်းၽင်လိၼ် လိူင်ႇၼမ်လႄႈ ယူႇတီႈၵူၼ်းမိူင်း တေၵႂႃႇလႂ်မႃးလႂ်ၵေႃႈ ထုၵ်ႇလီၽၢင်ႉယႂ်ႇၼမ်လႄႈ ဝႆႉသတိတႃႇသေႇ။ ဝၢႆးသေ လင်ပၢင်တိုၵ်းယဝ်ႉ မၢၵ်ႇဢၼ်ပႆႇတႅၵ်ႇ တေၸၢင်ႈၵိုတ်းယူႇတင်းၼမ်။ သင်ႁၼ်မႅၼ်ႈၸိုင် ထုၵ်ႇလီယူႇႁၢင်ႇၵႆလႄႈ ငိူင်ႉဝႄႈ ႁႂ်ႈၸႅင်ႈၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ မႃးပူတ်းပၼ် ၸဵမ်ၸိူဝ်းၼႆႉ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 14 8 လိူၼ် 2024 ယၢမ်းၵၢင်ၼႂ် 10 မူင်းၼၼ်ႉ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈ တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လမ်းလိမ်းပွႆႇမၢၵ်ႇလူင် တူၵ်းသႂ်ႇၼႂ်းသူၼ် တီႈဝဵင်းသီႇသႅင်ႇ ၸၢၵ်ႈမၢၵ်ႇတိူဝ်ႉသႂ်ႇ သွင်မႄႈလုၵ်ႈ ၵေႃႉပဵၼ်မႄႈထဝ်ႈ တၢႆထင်တီႈ လုၵ်ႈၸၢႆးမၢတ်ႇၸဵပ်း ၼႆၶႃႈဢေႃႈ။ ပျီႇတူႉၸိတ်ႉပဢူဝ်း PNO လႄႈ သိုၵ်းမၢၼ်ႈ ႁူမ်ႈၵၼ်သေ ပိုတ်းယိုဝ်းတိုၵ်းတူဝ်းၵၼ် တင်းတပ်ႉသိုၵ်းပဢူဝ်း PNLA ၼႂ်းၸႄႈဝဵင်းသီႇသႅင်ႇ ၸဵမ်မိူဝ်ႈၼႂ်းဝၼ်းထီႉ 12 1 လိူၼ် 2023 တႄႇၸဵမ်မိူဝ်ႈၼႃႈၼၼ်ႉမႃး ၵူၼ်းမိူင်းဝဵင်းသီႇသႅင်ႇ လႆႈပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး တေႃႇထိုင်ဝၼ်းမိူဝ်ႈၼႆႉ ၼႆၶႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မိၼ်းဢွင်ႇလၢႆႇ ဢမ်ႇၵႂႃႇၶိုၼ်ႈလုမ်းသၽႃးသေ သူင်ႇလိၵ်ႈၸူးသၽႃးမိူင်းႁူမ်ႈတုမ် မၵ်းမၼ်ႈၵၢၼ် ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ဢေႇပရႄႇ ယၢမ်းၵၢင်ၼႂ် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢမ်ႇၵႂႃႇၶဝ်ႈႁူမ်ႈၸွမ်း ပၢင်ၵုမ်လုမ်းသၽႃးမိူင်းႁူမ်ႈတုမ်သေတႃႉ ႁဵတ်းလိၵ်ႈသူင်ႇယိုၼ်ႈၸူး ႁူဝ်ပဝ်ႈလုမ်းသၽႃးမိူင်းႁူမ်ႈတုမ်သေ ၵႄႈလိတ်ႈၶေႃႈထၢမ်တႅၼ်းၽွင်းလႄႈ ႁႂ်ႈမၵ်းမၼ်ႈႁွင်ႈၵၢၼ်လူင်လႄႈ ၸၼ်ႉၽွင်းလူင် ပဵၼ်တၢင်းၵၢၼ်ၵႂႃႇ ၼႆယဝ်ႉ။ ၶေႃႈဢၢၼ်ႇလိၵ်ႈ ဢၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုၼ်ႈသူင်ႇၵႂႃႇၼၼ်ႉ ပဵၼ်ၼႃႇယၵ လုမ်းသၽႃးမိူင်းႁူမ်ႈတုမ် ၽူႈမီးၸၼ်ႉသိုၵ်းမၢၼ်ႈ ထၢၵ်ႈ ၸွမ်သိုၵ်းလူင် ဢွင်ႇလိၼ်းတူၺ်း ၵေႃႉလူဢၢၼ်ႇ တွပ်ႇၵႄႈၶေႃႈထၢမ်တႅၼ်းၽွင်းၶဝ်ၵႂႃႇ ၼႆၶႃႈဢေႃႈ။ ၸွမ်ၸိၵ်းသိုၵ်းမၢၼ်ႈၼႆႉ ယိုၼ်ႈၶေႃႈတၢင်ႇႁၼ်ထိုင်ဝႆႉ တီႈလုမ်းသၽႃးဝႃႈ ႁႂ်ႈၶွတ်ႇၽွတ်ႈႁွင်ႈၵၢၼ်ၽွင်းလူင် 31 ဢၼ်လႄႈ မၵ်းမၼ်ႈၽွင်းလူင် တႃႇ 30 ၵေႃႉ ၼႆယဝ်ႉ။ ႁွင်ႈၵၢၼ်ၽွင်းလူင် 31 ဢၼ် ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း ၸွမ်ၸိုင်ႈ မိၼ်းဢွင်ႇလၢႆႇ လုမ်းသၽႃးမိူင်းႁူမ်ႈတုမ် မၵ်းမၼ်ႈၵႂႃႇၼၼ်ႉပဵၼ် ၼိုင်ႈ ႁွင်ႈၵၢၼ်လူင်မိူင်းႁူမ်ႈတုမ် လုမ်းၸွမ်ၸိုင်ႈ၊ သွင် ႁွင်ႈၵၢၼ်ၽၢႆႇဢုပ်ႉပိူင်ႇၵၢၼ်မၢၵ်ႈမီးမိူင်းၼွၵ်ႈလႄႈ ၶူင်းၵၢၼ်လူင်းတိုၼ်းၸၼ်ႉၸိူဝ်ႉၸၢတ်ႈ၊ သၢမ် ႁွင်ႈၵၢၼ်ၽွင်းလူင်ၸွမ်ၸိုင်ႈမိူင်း၊ သီႇ ႁွင်ႈၵၢၼ်ၽၢႆႇတေႃႉသူင်ႇ၊ ႁႃႈ ႁွင်ႈၵၢၼ်ၽၢႆႇၵပ်းသိုပ်ႇၵပ်းသၢၼ်လႄႈ ၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ လွင်ႈတီႇၸီႇတႄႇ၊ ႁွင်ႈၵၢၼ်ၽၢႆႇၵႅတ်ႇၶႄ၊ ၸဵတ်း ႁွင်ႈၵၢၼ်ၽွင်းလူင်ၼႂ်းမိူင်း၊ ပႅတ်ႇ ႁွင်ႈၵၢၼ်ၽွင်းလူင်ၼွၵ်ႈမိူင်း၊ ၵဝ်ႈ ႁွင်ႈၵၢၼ်ၽွင်းလူင်ၽၢႆႇၵဵပ်းၶွၼ်ႇလႄႈ ၽၢႆႇၵၢၼ်ငိုၼ်း၊ 10 ႁွင်ႈၵၢၼ်ၽွင်းလူင်ၽၢႆႇလႅၼ်လိၼ်၊ 11 ႁွင်ႈၵၢၼ်ၽွင်းလူင်ၵူႈၸိူဝ်ႉၸၢတ်ႈၸၢဝ်းၶိူဝ်း၊ 12 ႁွင်ႈၵၢၼ်ၽွင်းလူင်ၽၢႆႇၽိင်ႈမိူင်း၊ 13 ႁွင်ႈၵၢၼ်ၽွင်းလူင်ပၢႆးပိၺ်ႇၺႃႇ၊ 14 ႁွင်ႈၵၢၼ်ၽွင်းလူင်ပၢႆးသၢႆႈလႄႈ လွၵ်းလၢႆးပၢႆးပိၺ်ႇၺႃႇ၊ 15 ႁွင်ႈၵၢၼ်လွင်ႈပၢႆးယူႇလီ၊ 16 ႁွင်ႈၵၢၼ်ၽွင်းလူင်ၽၢႆႇၸုမ်းၼၢင်းယိင်း၊ 17 ႁွင်ႈၵၢၼ်ၽွင်းလူင်ၽၢႆႇၶၢဝ်ႇငၢဝ်း၊ 18 ႁွင်ႈၵၢၼ်ၽွင်းလူင်ၽၢႆႇသႃႇသၼႃႇ၊ 19 ႁွင်ႈၵၢၼ်ၽွင်းလူင်ၽၢႆႇပုၵ်ႇသွမ်ႈ လဵင်ႉလူတူဝ်သတ်းလႄႈ ၽၢႆႇႁွင်ႈၼမ်ႉ၊ 20 ႁွင်ႈၵၢၼ်ၽွင်းလူင်သမႃႉဝႃႇယႃႇမလႄႈ ႁဵတ်းၵၢၼ်ႁုၼ်ႈမုၼ်းၸွမ်းဝၢၼ်ႈသူၼ်၊ 21 ႁွင်ႈၵၢၼ်ၽွင်းလူင်ၽၢႆႇထိင်းသိမ်းၶူဝ်းႁႄႈတိုၼ်းလၢင်းလႄႈ တူၺ်းလူသိင်ႇဝႅတ်ႉလွမ်ႉ၊ 22 ႁွင်ႈၵၢၼ်ၽွင်းလူင်ၾႆးၾႃႉလႄႈႁႅင်းထၢတ်ႈ၊ 23 ႁွင်ႈၵၢၼ်ၽွင်းလူင် ႁဵတ်းၵၢၼ်ႁုၼ်ႈမုၼ်းၶိူင်ႈၸၢၵ်ႈလႄႈ ၵၢၼ်ပၢႆးမၢၵ်ႈမီး သႅၼ်းလဵၵ်ႉ သႅၼ်းဢွၼ်ႇ သႅၼ်းၵၢင်၊ 24 ႁွင်ႈၵၢၼ်ၽွင်းလူင်ၵူတ်ႇထတ်းၵူၼ်းၶဝ်ႈဢွၵ်ႇလႄႈ ၵဵပ်းသဵၼ်ႈသၢႆမၢႆႁုၼ်ႇၼပ်ႉႁႅင်းၵူၼ်းမိူင်း၊ 25 ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းႁဵတ်းၵၢၼ်၊ 26 ႁွင်ႈၵၢၼ်ၽွင်းလူင် ႁဵတ်းၵၢၼ်ၵႃႉၶၢႆ ဝၢၼ်ႈတႂ်ႈမိူင်းၼိူဝ် လႄႈ ၵၢၼ်ပၢႆးမၢၵ်ႈမီး။ 27 ႁွင်ႈၵၢၼ်ၽွင်းလူင်ၵၢၼ်လဵၼ်ႈႁႅင်း။ 28 ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းၼုမ်ႇ။ 29 ႁွင်ႈၵၢၼ်ၽွင်းလူင်ၽၢႆႇၵေႃႇသၢင်ႈ။ 30 ႁွင်ႈၵၢၼ်ၽွင်းလူင်တမ်းဝၢင်းတီႈယူႇ လႄႈ ၸွႆႈထႅမ်ၵၢၼ်တူင်ႇဝူင်းၵၢၼ်ၵူၼ်း။ 31 ႁွင်ႈၵၢၼ်ၽွင်းလူင်ႁူင်းႁႅမ်း ၵၢၼ်ဢွၵ်ႇၶၢဝ်းတၢင်း လႄႈ ၾိင်ႈငႄႈ ၸဵမ်ၸိူဝ်းၼႆႉ ၼႆယဝ်ႉ။ ၽွင်းလူင် 30 ၵေႃႉ ၸိူဝ်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေသိုပ်ႇမၵ်းမၼ်ႈၵႂႃႇၼၼ်ႉတႄႉ ပဵၼ် ဢူးၶိၼ်ႇမွင်ႇလီႇ၊ ဢူးဢွင်ႇၵျေႃႇဢူး၊ ဢူးတိၼ်ႇဢွင်ႇသၢၼ်း၊ ဢူးမျႃႉထုၼ်းဢူး၊ ၸွမ်သိုၵ်းလူင် ထုၼ်းဢွင်ႇ၊ ၺုၼ်ႉဝိၼ်းသူၺ်ႇ၊ ဢူးတိၼ်ႇမွင်ႇသူၺ်ႇ၊ တွၵ်ႇတိူဝ်ႇၵၢၼ်ႇၸေႃႇ၊ ၸွမ်သိုၵ်း ၽူင်းမျၢတ်ႈ၊ ဢူးတၢၼ်းမွင်ႇ၊ တွၵ်ႇတိူဝ်ႇ တီႇတႃႇဢူး၊ တွၵ်ႇတိူဝ်ႇ ၶျေႃးၶျေႃးသိင်ႇ၊ တွၵ်ႇတိူဝ်ႇ မဵဝ်းတဵင်းၸေႃႇ၊ တွၵ်ႇတိူဝ်ႇ တႅတ်ႉၶၢႆႇဝိၼ်း၊ တွၵ်ႇတိူဝ်ႇ တႅတ်ႉတႅတ်ႉသိၼ်ႇ၊ ဢူးထဵင်ႇလိၼ်း၊ ဢူးတိၼ်ႇဢူးလုၼ်ႇ၊ ဢူးမိၼ်းၼွင်ႇ၊ ဢူးမဵဝ်းၸေႃးတဵင်း၊ ဢူးသၢၼ်းဢူး၊ ဢူးၵူဝ်ႇၵူဝ်ႇလုၼ်ႇ၊ တွၵ်ႇတိူဝ်ႇ ၶျႃႇလီႇတၢၼ်း၊ ဢူးမိၼ်းၵၢႆႇ၊ ဢူးၶိၼ်ႇမွင်ႇၸူဝ်း၊ ဢူးထုၼ်းဢူင်ႇ၊ ဢူးယေးမိၼ်းထုၼ်း၊ တွၵ်ႇတိူဝ်ႇ မွင်ႇတိၼ်း၊ ဢူးမဵဝ်းတၢၼ်ႉ၊ တွၵ်ႇတိူဝ်ႇ ၸူဝ်းဝိၼ်း လႄႈ ဢူးမွင်ႇမိၼ်း ဝႃႈၼႆၶႃႈဢေႃႈ။ ၸၢႆးဝၼ်းလႅင်း တိပ်ႉတႅၼ်းၽွင်းပႃႇတီႇသၢင်ႇသီႈ USDP ဝဵင်းတႃႈၶီႈလဵၵ်း PR လႆႈႁပ်ႉပဵၼ်ၽွင်းလူင်ႁွင်ႈၵၢၼ်လူင် ၽၢႆႇထိင်းသိမ်းၶူဝ်းဢေႇၶူဝ်းတိုၼ်းလၢင်း လႄႈ လွင်ႈတူၺ်းလူသိင်ႇဝႅတ်ႉလွမ်ႉ။ တွၵ်ႇတိူဝ်ႇ လႃႉသၢႆး တႅၼ်းၽွင်းပႃႇတီႇသၢင်ႇသီႈ ဝဵင်းလႃႈသဵဝ်ႈ FPTP ပဵၼ်ၽွင်းလူင်ၽၢႆႇႁွင်ႈၵၢၼ်ၽွင်းလူင် တူၺ်းလူငိုၼ်းတွင်း လႄႈ ၶူင်းၵၢၼ်ပၢႆးမၢၵ်ႈမီး။ ၶုၼ်ထုၼ်းၽိဝ်ႇ တႅၼ်းၽွင်းပႃႇတီႇသၢင်ႇသီႈ ဝဵင်းၵၢတ်ႇလေႃႉ ပဵၼ်ၽွင်းလူင်ႁွင်ႈၵၢၼ်ၽၢႆႇလိူမ်ႈလႆႈ။ ဢူးလိၼ်းဢွင်ႇသူၺ်ႇ တႅၼ်းၽွင်းပႃႇတီႇသၢင်ႇသီႈ ဝဵင်းၼမ်ႉၸၢင် ပဵၼ်ၽွင်းလူင်ႁွင်ႈၵၢၼ်ၽွင်းလူင်ၽၢႆႇပုၵ်ႇသွမ်ႈလဵင်ႉလူသတ်း လႄႈ ၽၢႆႇႁွင်ႈၼမ်ႉ။ ၼၢင်းၶမ်းလူႇ တႅၼ်းၽွင်းပႃႇတီႇသိူဝ်ၽိူၵ်ႇ ဝဵင်းမိူင်းၼၢႆး ပဵၼ်ၽွင်းလူင်ႁွင်ႈၵၢၼ်ၽွင်းလူင်ၽၢႆႇၵၢၼ်ၵူၼ်း။ ၶုၼ်တၢၼ်းထူး တႅၼ်းၽွင်းပႃႇတီႇပဢူဝ်း PNO ဝဵင်းသီႇသႅင်ႇ ပဵၼ်ၽွင်းလူင်ႁွင်ႈၵၢၼ်ၽွင်းလူင်ႁဵတ်းၵၢၼ်ႁုၼ်ႈမုၼ်းၶိူင်ႈၸၢၵ်ႈ လႄႈ ပၢႆးမၢၵ်ႈမီး သႅၼ်းလဵၵ်ႉ သႅၼ်းဢွၼ်ႇ သႅၼ်းၵၢင်။ ၸဝ်ႈသိုၵ်းလူင် ၸဵင်ႇဝိၼ်း ပဵၼ်ၽွင်းလူင်ၽၢႆႇႁွင်ႈၵၢၼ်ၵႅတ်ႇၶႄႁဵတ်းၵၢၼ်လွင်ႈႁူမ်ႇလူမ်ႈၸွမ်းလႅၼ်လိၼ်။ လိူဝ်ၼၼ်ႉၵေႃႈ ဢူးတၢၼ်းဢူးလုၼ်ႇ လႆႈၶိုၼ်ႈပဵၼ်ၸွမ်ၸိၵ်းၽၢႆႇတႅပ်းတတ်းတြႃး ၼႂ်းလုမ်းသၽႃးၸႄႈမိူင်းသေ ဢူးဢွင်ႇမေႃႇ တေႃႇၸၼ်ႇတႃႇဢွင်ႇ တေႃႇတူႇၸႃႇဢွင်ႇ ၶဝ်ၵေႃႈလႆႈပဵၼ်ၽူႈတတ်းသိၼ် ၼႂ်းလုမ်းသၽႃးၸႄႈမိူင်း။ ၸၢႆးၵျေႃႇၸၢၼ်ႇ ပဵၼ်ၽူႈၵုမ်းပၵ်းပိူင်ၾိင်ႈမိူင်းသုင်သုတ်း ၼႂ်းမိူင်းတႆး။ တေႃႇၶိၼ်ႇထူၺ်ႇယီႇ လႆႈပဵၼ်ၽူႈထတ်းသဵၼ်ႈမၢႆသုင်သုတ်း ၼႂ်းမိူင်းတႆး ၼႆယဝ်ႉ။ ၽွင်းလူင်ၸႄႈမိူင်း လႄႈ ၸႄႈတိူင်းတႄႉ မၵ်းမၼ်ႈၵႂႃႇယဝ်ႉ။ ၼႂ်းပၢင်ၵုမ်လုမ်းသၽႃးၸႄႈမိူင်း ႁင်းၽႂ်မၼ်းသေတႃႉ ၵူၼ်းၸိူဝ်းတေလႆႈပဵၼ်ၽွင်းလူင်သုင်သုတ်း ၼႂ်းလုမ်းသၽႃးမိူင်းႁူမ်ႈတုမ်တႄႉ ယၢမ်းလဵဝ် တိုၵ်ႉဢွၵ်ႇမႃးဝႆႉသဵၼ်ႈၸိုဝ်ႈမၼ်းသေ တၢင်ႇယိုၼ်ႈဝႆႉ ၼႂ်းပၢင်ၵုမ်သၽႃးၵူၺ်းလႄႈ သင်ဢမ်ႇမီးၽႂ်ၽူႈလႂ်သၢၼ်ၶတ်းၸိုင် ပေႃးထိုင်မႃးဝၼ်းထီႉ 9 4 လိူၼ် 2026 မႃး တေမၵ်းမၼ်ႈ ႁႂ်ႈၶဝ်ႈၼႂ်းသဵၼ်ႈမၢႆၽွင်းလူင် ပဵၼ်တၢင်းၵၢၼ်ၵႂႃႇ ၼႆယဝ်ႉ။ ဝၢႆးၼၼ်ႉ ပေႃးထိုင်မႃးဝၼ်းထီႉ 10 4 လိူၼ် 2026 ၸိုင် တေၸတ်းပၢင်ၵိၼ်ၼမ်ႉသႅတ်ႉၸႃႇ တိူင်ႇၵၢင်ႇမၵ်းမၼ်ႈပဵၼ်ၸွမ်ၸိုင်ႈ ၼႂ်းလုမ်းသၽႃးမိူင်းႁူမ်ႈတုမ် ပဵၼ်တၢင်းၵၢၼ်ထႅင်ႈၵမ်းၼိုင်ႈသေ တၢမ်တူဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၵေႃႉလႆႈႁပ်ႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၼၼ်ႉ တေလႆႈၵႂႃႇၶဝ်ႈလုမ်းသၽႃးမိူင်းႁူမ်ႈတုမ်ၸွမ်း ၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇ လႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။